သုင်ၵူႈၵေႃႉၶႃႈ။ ၸိုဝ်ႈၶႃႈႁွင်ႉ ၼၢင်းထူၺ်းမူင်ႇ ယူႇမူႇၸေႊၶႃႈ။ ႁဵတ်းၵၢၼ်တီႈႁၢၼ်ႉလုတ်ႉတေႃႇသျိတ်ႉၼီႇၶႃႈ။ မိူဝ်ႈၵွၼ်ႇလဵၵ်ႉၼၼ်ႉ လႆႈယူႇၼႂ်းပၢင်သိုၵ်းမႃးတင်းၼမ်ၶႃႈ။ ၵွပ်ႈသင်ၼႆ မၼ်းၵေႃႈမီးလွင်ႈလူင်ၸူင်ၼီႉၶႃႈ။ ႁိမ်းႁွမ်းၼႆႉ မၼ်းမီးၸုမ်းၶၢင် မၼ်းမီးၸုမ်းၶွမ်ႇမိဝ်ႇၼိတ်ႉၶဝ်ၼေႃႈ။ ၵွပ်ႈၼၼ် ႁဝ်းလႆႈယူႇၼႂ်းၵႄႈသိုၵ်းမႃးၶႃႈ။ ဢွင်ႇၸၼ်ႉ 10 တီႈလႃႈသဵဝ်ႈၶႃႈ။ ပေႃးယဝ်ႉလႃႈသဵဝ်ႈ ဢွင်ႇၸၼ်ႉ 10 ယဝ်ႉၼႆၵေႃႈ ၶိုၼ်ႈၵေႃႇလဵတ်ႉလႃႈသဵဝ်ႈမႃး 2 ပီ။ ယူႇၵေႃႇလဵတ်ႉလႃႈသဵဝ်ႈ 2 ပီယဝ်ႉၵေႃႈ သမ်ႉၶိုၼ်းမိူဝ်းၶိုၼ်ႈၸၼ်ႉၸွမ်တႃႈၵုင်ႈ ၶိုၼ်ႈပၢႆးဢုပတေႇ ပၢႆးပၵ်းပိူင်ၼႆႉၶႃႈၼေႃႈ။ ယူႇၸၼ်ႉၸွမ် ယူႇလႃႈသဵဝ်ႈၵေႃႇလဵတ်ႉၼၼ်ႉႁေ သမ်ႉလႆႈၵႂႃႇတႄႇသွၼ်လိၵ်ႈတႆးမႁႃႇတူဝ် ၸွမ်းလုင်းၽႃႉၶႃႈ။ ဢွၼ်တၢင်းသုတ်းၼႆႉ လႆႈၵႂႃႇသွၼ်တီႈ တွင်ႇငူႇသေႇယႃႉၸီးၼၼ်ႉၶႃႈ။ မိူဝ်ႈႁဝ်းၵႂႃႇသွၼ်တွင်ႇငူႇသေႇယႃႉၸီးၼၼ်ႉလႄႈ ၸိူဝ်းၸုမ်းတၢင်ႇၸုမ်း ၸုမ်းၸၼ်ႉၸွမ်တၢင်ႇၸုမ်းၼၼ်ႉ သမ်ႉၵႂႃႇသွၼ်သၼိၼ်းၶႃႈ။ ပိူၼ်ႈၵႂႃႇသွၼ်သၼိၼ်းၼႆႉ ၵူၼ်းၸိူဝ်းဢၼ်ၽႅဝ်ၵႂႃႇသၼိၼ်းၼၼ်ႉၼႆႉ လႆႈၶမ်ၶွၵ်ႈၶႃႈဢေႃႈ။ ဝႃႈသွၼ်လိၵ်ႈတႆးၼႆႉၵေႃႈ မၼ်းပဵၼ်လိၵ်ႈၵူၼ်းထိူၼ်ႇၼႆႉ ပိူၼ်ႈၵေႃႈတေၺွပ်းၼၼ်ႉၼႃႇၼေႃႈ။ ႁဝ်းၵေႃႈယူႇတီႈၼၼ်ႈႁေ ထွမ်ႇၶၢဝ်ႇၼႆႉ ႁဝ်းၵေႃႈဝႃႈ ဢေႃႈ သွၼ်လိၵ်ႈတႆးၵူၺ်းၵေႃႈ ပိူၼ်ႈတေၺွပ်း။ ၵွပ်ႈၼၼ် ၶမ်ၸႂ်မႃးၼေႃႈ၊ လႆႈၶမ်ၸႂ်မႃးမိူဝ်ႈၼၼ်ႉ။ ဝၢႆးသေၶိုၼ်ႈၸၼ်ႉၸွမ်ယဝ်ႉၼႆၵေႃႈ 86 ယဝ်ႉ ၸွင်ႇၸၼ်ႉၸွမ်ႁဝ်းၼေႃႈ လႆႈပွႆႇ ပီပွႆႇဢႃႈ။ ပေႃးယဝ်ႉမႃးၼႆ ၶိုၼ်းၵႂႃႇၶိုၼ်ႈတိၼ် ၶိုၼ်းၵႂႃႇၶိုၼ်ႈဢီႈသင် ၶဵင်ႇပႃႇတီႈယၢၼ်ႇၵုင်ႇ သမ်ႉၽီႇတူၺ်း တရားရေး အဆင့် 4 ၼႆႉ ႁဝ်းၼႆႉ ဢမ်ႇၶဝ်ႈလၢၼ်းသိမ်ႇပႃႇတီႇ မိူဝ်ႈၼၼ်ႉဢမ်ႇၶဝ်ႈၼႃႇ။ ၵွပ်ႈဢမ်ႇၶဝ်ႈလၢၼ်းသိမ်ႇပႃႇတီႇလႄႈ ႁဝ်းဢမ်ႇလႆႈၵၢၼ် တရားသူကြီး မႃး ၵွပ်ႈဢမ်ႇၶဝ်ႈပႃႇတီႇလႄႈ ၵွပ်ႈၼၼ် လွင်ႈၸိူဝ်းၼႆႉၼႆႉ မၼ်းပဵၼ်ၶမ်ၸႂ် ၶမ်ဢူၵ်း ၶမ်ဢူၵ်းၶမ်ၸႂ် ႁဵတ်းၸိူင်ႉၼၼ်ႁေ ၶဝ်ႈၸႂ်ၼိူဝ် ၶႂ်ႈႁႂ်ႈပဵၼ်ပီႈၼွင်ႉတႆး ၶိုၼ်ႈယႂ်ႇမႂ်ႇသုင်ၼၼ်ႉ တိၵ်းတိၵ်းယဝ်ႉဢႃႈ။ ၸဵမ်မိူဝ်ႈၶိုၼ်ႈၸွင်ႇ ၸၼ်ႉၸွမ်မႃးၼေႃႈ 88 မႃး ပိူၼ်ႈပဵၼ်ဢယေးၶိၼ်းၶႃႈ။ ပေႃး 88 ဢယေးၶိၼ်းယဝ်ႉၼႆ 88 ဢဝ်ႇတူဝ်ႇပႃႇ 26 ဝၼ်းၼႆႉ ပႃႇတီႇပိူၼ်ႈသိုဝ်ႉတင်ႈပႃႇတီႇယဝ်ႉ။ ၸိူဝ်းဢၼ်ႁဝ်းယၢမ်ႈလႆႈသွၼ်လိၵ်ႈတႆး မႁႃႇတူဝ်ၸွမ်းၵၼ် မေႃသွၼ်တင်းသဵင်ႈ မီး 30 ၵေႃႉၼႃႇ။ ႁဝ်းၵေႃႈမႃးဢုပ်ႇၵၼ် ႁဝ်းတေႁဵတ်းပႃႇတီႇႁူဝ်သိူဝ်ၼႆႉ။ ၵွပ်ႈၼၼ် လုၵ်ႉတီႈမေႃသွၼ်ႁဝ်း 30 ၵေႃႉႁေ ႁဝ်းၵေႃႈတႄႇတင်ႈမႃးတီႈမူႇၸေႊ။ ၵွပ်ႈၼၼ် လႆႈၶဝ်ႈမႃးတီႈၵၢၼ်မိူင်းၼႆႉ မႃးၸဵမ်မိူဝ်ႈ 89 တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ မၼ်းပဵၼ်ၼႄၸပ်းၶႃႈ ၵူၼ်းၵူႈတီႈၵူႈတီႈၵေႃႈမႃးယူႇ ၵူၼ်းဢၼ်ဢိင် မၢင်ပွၵ်ႈၼႆႉ မၼ်းမီး လူႉယႅမ်ႉမူႉဢႃႈ ၶူဝ်းမူႉဢႃႈ ၸိူဝ်းၼႆႉ တီႈမူႇၸေႊၼႆႉ မၼ်းၵေႃႈၼမ်ၼႃႇၼေႃႈ။ ဢၼ်ၼႆႉၼႆႉ ပဵၼ်ပၼ်ႁႃလူင်ၵူၼ်းမူႇၸေႊၶႃႈ။ သမ်ႉထႅင်ႈလွင်ႈသီးပွႆးၶႃႈ။ ပေႃးမိူဝ်ႈပီၵၢႆၼႆႉၼႆႉ ၵူၼ်းၶဝ်ၵၢပ်ႇၶဝ် ၶဝ်ၽုၵ်ႇဝႆႉတႃႇၶၢႆတေႃႇမိူင်းၶႄႇၼႆႉ မိူင်းၶႄႇသမ်ႉဢဝ်ၼႆႉ လႆႈဢဝ်ပႅတ်ႈမူတ်းမူတ်းၼႆႉ လွင်ႈၸိူဝ်းၼႆႉၵေႃႈ မၼ်းပဵၼ်ပၼ်ႁႃဝႆႉၶႃႈ။ တူဝ်ထူပ်းႁဝ်းၼႆႉလႄႈ ၼႃႈႁိူၼ်းၼိုင်ႈဢၼ်ၼႆႉ ပေႃးဝႃႈၼၢင်းယိင်းၵတ်ႉၶႅၼ်ႇၼႆႉ ၼႃႈႁိူၼ်းၼၼ်ႉတိုၼ်းသႃၶႃႈ။ ပေႃးၼႃႈႁိူၼ်းဢၼ်ၼၼ်ႉ ၼၢင်းယိင်းၵတ်ႉၶႅၼ်ႇၼႆလႄႈ ၵေႃႈၼႃႈႁိူၼ်းၼၼ်ႉၵေႃႈသႃၶႃႈ။ ပေႃးၼႃႈမိူင်းၵေႃႈ ၶႃႈႁၼ်ထိုင်ၸိူင်ႉၼၼ်ၶႃႈ။ ပေႃးၼၢင်းယိင်းပႃးၼႆ တိုၼ်းၶိုၼ်ႈယႂ်ႇၶႃႈ။ ၶဝ်ဝႃႈ 30 ရာခိုင်နှုန်း ၵႄႈၼႆ ဢၼ် 30 ရာခိုင်နှုန်း ၼၼ်ႉ ပီႈလႆႈပေႃးၽွမ်ႉၶႃႈ။ ပီႈၶႂ်ႈလႆႈ 50 ရာခိုင်နှုန်း ႁႂ်ႈၼိုင်ႈၶႃႈ။ ၵွပ်ႈသင်ၼႆ ၼၢင်းယိင်းၵတ်ႉၶႅၼ်ႇၵေႃႈမီးၼမ်။ ၵွပ်ႈၼၼ် ၶႂ်ႈႁႂ်ႈပႃးမႃးၼၢင်းယိင်း တင်ႈတူဝ်ၼၢင်းယိင်းၵေႃႈ ၶႂ်ႈႁႂ်ႈပႃးမႃးၼမ်ၼမ်ၼႆ ၼႂ်းၸႂ်ႁဝ်းလႆႈမုင်ႈမွင်းဝႆႉၸိူင်ႉၼၼ်ၼႆၼေႃႈ။ ၶႃႈၶႂ်ႈသင်ႇၵူၼ်းမိူင်းလႄႈၼေႃႈ ၵၢၼ်မိူင်းတႃႉ ၵၢၼ်မိူင်းဢၼ်ဝႃႈၼၼ်ႉၼၼ်ႉၼႆႉ မၼ်းပဵၼ်ၽဝႁဝ်းတင်းမူတ်းၶႃႈၼေႃႈ။ တႃႇႁဝ်းတေၶိုၼ်ႈယႂ်ႇမႂ်ႇသုင် တႃႇႁဝ်းတေႁႃၵိၼ် ႁႃယႅမ်ႉငၢႆႈ တႃႇႁဝ်းတေလႆႈလူင်ၸူင်ယီး ၵူႈၽၢႆႇၵူႈၽၢႆႇၼႆႉ မၼ်းဢဝ်ၵၢၼ်မိူင်းႁဵတ်းတၢင်းလႂ်ၶႃႈ။ ၶႂ်ႈသင်ႇထိုင်ပီႈၼွင်ႉ ႁဝ်းၶႃႈ ပီႈၼွင်ႉတႆးႁဝ်း ပီႈၼွင်ႉ ၵူႈၸိူဝ်ႉၵူႈၶိူဝ်းၶႃႈၼေႃႈ ၸိူဝ်းဢၼ်ယူႇၼႂ်းတူင်ႇဝဵင်းမူႇၸေႊတင်းသဵင်ႈ ၶႂ်ႈႁႂ်ႈသႂ်ႇၶႅပ်းၵၢင်ၸႂ်ၼႆတီႈၶႃႈၼေႃႈ။ ၵွပ်ႈသင် ပေႃးဝႃႈၶႃႈပေႉမႃးၼႆ ၶႃႈတေၸၢင်ႈ ၶႂ်ႈမိူဝ်ႈၵႆႈ ၶႃႈလၢတ်ႈၵႂႃႇတင်းသဵင်ႈၼၼ်ႉၼေႃႈ ဢၼ်ၵူၼ်းမိူင်းၶႂ်ႈႁႂ်ႈႁဵတ်းသင်ၼႆၵေႃႈ ၶႃႈတေၸၢင်ႈႁဵတ်းပၼ်လႆႈယူႇ။ ၵၢၼ်ဢုပတေႇၵေႃႈ ၶႃႈၵေႃႈ ပေႃးမေႃဝႆႉယဝ်ႉၶႃႈလႄႈၼႆ ပီႈၼွင်ႉႁဝ်းၶဝ် ၶႂ်ႈၸႂ်ႉႁဵတ်းသင်ၼႆၵေႃႈ ၶႃႈတေၸၢင်ႈႁဵတ်းပၼ်လႆႈၶႃႈ။